ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးတွင်ႈထၢမ် ၶူးၸၢႆးၼုမ်ႇၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈ လၢႆးတႆးႁူႉၵၼ်တူဝ်ၼႆၶႃႈဢေႃႈ။ ဢေႃႈ ၶူးၸၢႆးၼုမ်ႇၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႃးလႄႇ မႃးႁဵတ်းလဵပ်ႈလွႆၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ဢေႃႈၶႃႈ မႃးလႄႇ ထမ်ႇမၸၢတ်ႈ မႃးလႄႇၸႅင်ႈ ပိူၼ်ႈႁွင်ႉဝႃႈ သၽႃႇဝ သၽႃႇဝ။ ဢေႃႈၶႃႈ တၢင်းႁၢင်ႈလီၶႃႈ တၢင်းႁၢင်ႈလီၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်း တီႈလႆႈမႃးႁူပ်ႉထူပ်း ၶူးၸၢႆးၼုမ်ႇၶႃႈ။ ဢေႃႈၶႃႈ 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 မိူဝ်ႈၼႆႉ ႁဝ်းၶႃႈယွၼ်းဢဝ်ၶၢဝ်းယၢမ်း ၸိုဝ်ႈတၢင်းၶီႈလီလႄႈ ယွၼ်းတွင်ႈထၢမ် ၶူးၸၢႆးၼုမ်ႇႁဝ်းၶႃႈ။ ဢေႃႈၶႃႈ လႆႈယူႇၶႃႈၼေႃႈ။ ဢေႃႈ လႆႈၶႃႈ။ ဢေႃႈၶႃႈ ၵဵဝ်ႇၵပ်းလၢႆးႁူႉၵၼ်တူဝ်ႁဝ်းၶႃႈၼႆႉ ၵေႃႈၶိုဝ်းဝႃႈ လႆႈယိၼ်းၶၢဝ်ႇ ၶူးၸၢႆးၼုမ်ႇႁဝ်းၶႃႈၼႆႉၵေႃႈ ပိုတ်ႇသင်ႇသွၼ်ဝႆႉတီႈဝတ်ႉထႃႈၵတၢတ်ႇၼႆႉၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ဝဵင်းၵဵင်းမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ၸိူင်ႉၼႆၶႃႈ ၶူးၶႃႈ။ မိူဝ်ႈၼႆႉ ႁဝ်းၶႃႈမီး ၼိုင်ႈၼႂ်းၸိုဝ်ႈသဵင် ၶိူဝ်းႁိူၼ်းၶူးၶႃႈ ဝႃႈႁိုဝ်ၶႃႈ တႄႉတႄႉမၼ်းၼႆၶႃႈၼေႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ ၵမ်းၼိုင်ႈၶႃႈၼေႃႈ။ ၸိုဝ်ႈၶိူဝ်းႁိူၼ်းၼေႃႈၶႃႈ တႄႉတႄႉ တီႈၵျွင်းတႄႉၵေႃႈ တေႁွင်ႉ ၸၢႆးၶူးမၼ်ႇတႃႉၶႃႈၼေႃႈ။ ယူႇဝၢၼ်ႈၶၢင်ႇ သႃႇလိ ၵုၼ်ႁဵင်ၼႆၶႃႈၼေႃႈ။ ဢၼ်ၸိုဝ်ႈၶိူဝ်းႁိူၼ်းၶိူဝ်းၵူၼ်းတႄႉၵေႃႈ ၵမ်ႈၽွင်ႈၵေႃႈ ႁွင်ႉၸၢႆးလူႇ ၼၼ်ႉၵေႃႈ ၸၢႆးဢွင်ႇၼႆၶႃႈၼေႃႈ။ ၵမ်ႈၼမ်မႃး တူင်ႉၼိုင် ယူႇၼႂ်းမိူင်းထႆးၼႆႉၵေႃႈ ၵမ်ႈၽွင်ႈၵေႃႈ တေပဵၼ်ၵူၼ်းႁူဝ်လွႆၼႆၶႃႈၼေႃႈ။ ႁဝ်းၶႃႈ ပဵၼ်ၽူႈၸိုဝ်ႈ ႁွင်ႉၶူးၼုမ်ႇတႆးၼႆၶႃႈ။ ဢေႃႈ မႂ်ႇသုင်ၶႃႈ ၶႃႈ ၶူးၼုမ်ႇတႆးၼႆၶႃႈၼေႃႈ။ ၶႃႈ ဢေႃႈၶႃႈ ၶေႃႈထီႉသွင်မႃးၼႆႉ ၶႂ်ႈႁူႉဝႃႈ ၸႃႇတိ တီႈၵိူတ်ႇ တီႈလႂ် ဢိူင်ႇလႂ် ဝဵင်းလႂ်ၼႆၶႃႈဢေႃႈ။ ဢေႃႈၶႃႈ ၸႃႇတိႁဝ်းၶႃႈတႄႉတႄႉၼႆႉ ၸႃႇတိမိူင်းပၢၼ်ႇၶႃႈ မိူင်းပၢၼ်ႇ ဢေႃႈ ဝၢၼ်ႈပၢၼ်ႇၼႆၶႃႈၼေႃႈ ဢိူင်ႇဝဵင်းၼမ်ႉၸၢင် ၸႄႈဝဵင်း ပၢင်သႅင် ၶၢႆးလႅင်ၼႆၶႃႈၼေႃႈ။ ဢေႃႈ တေဝႃႈ ႁဝ်းၶႃႈမႃးယူႇၵႃႇလီႇ ဝၢၼ်ႈၽၢၵ်ႇၵႃႇလီႇ ၵုၼ်ႁဵင်ၼႆၶႃႈၼေႃႈ။ ဢေႃႈ မႃးယူႇၼႂ်းၵျွင်းႁိၼ်ၸဝ်ႈၼႆၶႃႈၼေႃႈ။ ဢေႃႈ လၢႆးၼႆႉၵေႃႈ ႁဝ်းၶႃႈၵေႃႈ တွၼ်ႈတၢင်းသုတ်းၵေႃႈ မိူဝ်ႈလဵၵ်ႉလဵၵ်ႉ ဢသၢၵ်ႈ 11 12 13 ၼႆၶႃႈၼေႃႈ ႁဵၼ်းယူႇတီႈၵျွင်းဝၢၼ်ႈၽၢၵ်ႇ ၸႃႇ တွၼ်ႈတၢင်းသုတ်းၵေႃႈ တေပဵၼ်ၸႃႇၸိင်းၵေႇ မႃးယဝ်ႉၵေႃႈ ၸႃႇသိူဝ် ၸႃႇဢွင်ႇၼႆၶႃႈၼေႃႈ။ တၢမ်းမၼ်းၵေႃႈ ၸႃႇသိူဝ်မုင်ႇၼႆၶႃႈ။ ဢေႃႈ ၶေႃႈထီႉသၢမ်ၼႆႉ ဝၼ်းလိူၼ်ပီလႂ် ပီၶူးတေၸႃႉ ၶဝ်ႈၸႂ် ဝႃႇသၼႃႇ ၶႂ်ႈႁဵၼ်းလၢႆးၼႆၶႃႈ ဝၼ်းလႂ် မိူဝ်ႈလႂ်ၼႆၶႃႈ လႆႈ တေၸႃႉလႆႈၶဝ်ႈၼႂ်းပၢင်သွၼ်ၼႆၶႃႈ။ လွင်ႈပဵၼ်မႃးၸိူင်ႉၼႆတႄႉၵေႃႈ မိူဝ်ႈႁဝ်းလဵၵ်ႉႁဝ်းဢွၼ်ႇၼႆႉ ပိူၼ်ႈပေႉၵိၼ်ၶႃႈၼေႃႈ။ ဢေႃႈ မိူဝ်ႈႁဝ်းပဵၼ်တႆးသၢင်ႇၵၢပ်ႈပၢၼ်ယၢမ်းၼၼ်ႉတႄႉ ၵၢပ်ႈမိူင်းမိူဝ်ႈၼၼ်ႉ မၢၼ်ႈၵေႃႈ ပႆႇပေႃးၼမ်ၶိုၼ်းၶႃႈၼေႃႈ။ ဢေႃႈ မိူဝ်ႈၼၼ်ႉပဵၼ်ပၢၼ်ၸဝ်ႈၶုၼ်သၢင်ႇ။ ဢေႃႈ ပၢၼ်ၶုၼ်သၢင်ႇၶႃႈၼေႃႈ။ MCA ၶႃႈၼေႃႈ။ ဢေႃႈ MCA ၵၢပ်ႈၼၼ်ႉၼႆႉ ႁဝ်းတိုၵ်ႉယူႇၵျွင်းယူႇၶႃႈၼေႃႈ။ ထုၵ်ႇပိူၼ်ႈပေႉၵိၼ်ၼႆႉ တင်းၵၢၼ်ႁဵၼ်းၵၢၼ်ႁူႉၵၢၼ်သွၼ်ႁဝ်းၵေႃႈ ၵႄႇၶႃႈၼေႃႈ။ ၵၢပ်ႈယၢမ်းၼၼ်ႉ ၵေႃႈႁၼ်ပိူၼ်ႈသွၼ်လၢႆးသွၼ်ယၢင်ႇၵေႃႈ မီးၸႂ် ၸႂ်ႁၵ်ႉ ၸႃႉၵေႃႉၼိုင်ႈၵေႃႈ ႁၼ်ပိူၼ်ႈတဵၵ်းတဵင်ပေႉၵိၼ်ႁဝ်းၼႆလႄႈ ၸူဝ်ႈႁဝ်းမိူဝ်းလႄႇႁိူၼ်း မိူဝ်းႁဵၼ်းမိူဝ်းသွၼ် မိူဝ်ႈၼၼ်ႉၵေႃႈ ပႆႇပေႃးမီးၸႂ်ၶႂ်ႈႁူႉၶႂ်ႈႁဵၼ်းတီႈတႄႉတႄႉၼေႃႈ။ ၵွပ်ႈပိူဝ်ႈဝႃႈ ႁၼ်ပိူၼ်ႈတီႈၼႆႈ တဵၵ်းတဵင်ပေႉၵိၼ်ယူႇလၢႆၼႆၶႃႈၼေႃႈ။ ၵွပ်ႈပိူဝ်ႈယႂ်ႇမႃးမွၵ်ႈ ဢသၢၵ်ႈ 12 13 ၼႆၵေႃႈ ႁူႉလွင်ႈတူင်ႉၼိုင် ႁူႉလွင်ႈမီးၸႂ်ႁၵ်ႉၼႂ်းလၢႆးမႃးလႄႈ လႆႈႁဵၼ်းသွၼ်တီႈၵျွင်းဝၢၼ်ႈၶၢင်ႇၼႆၶႃႈၼေႃႈ။ တႃႇတီႈၵုၼ်ႁဵင်ၼႆၶႃႈၼေႃႈ။ တၢင်းမိူင်းတႆးတႄႉၵေႃႈ တၢင်းမိူင်းယႂ်ႇၵေႃႈ လႆႈႁဵၼ်းၼႆၶႃႈဢေႃႈ။ တၢင်းဝၢၼ်ႈၼမ်ႉတွတ်ႇ မိူင်းၼႆၶႃႈ။ မိူဝ်ႈဢသၢၵ်ႈၵႃႈႁိုဝ်ႁူႉၶႃႈ မိူဝ်ႈ ဢသၢၵ်ႈတႄႉၵေႃႈ မိူဝ်ႈၼၼ်ႉတႄႉ ယၢမ်ႈၶဝ်ႈ 18 19 ၶႃႈ။ ဢေႃႈ မွၵ်ႈ 19 ၼႆၶႃႈၼေႃႈ။ ၶႃႈ။ ဢေႃႈ သမ်ႉလႆႈလဵပ်ႈႁဵၼ်းမႃးယဝ်ႉ လၢႆၸႃႇ ယဝ်ႉၵေႃႈ ၶိူဝ်းလၢႆးသင်လၢႆလၢႆၼႆဢေႃႈ။ ဢၼ်ၵၢပ်ႈပၢၼ်မိူဝ်ႈၼၼ်ႉတႄႉ ႁဝ်းၶႃႈပႆႇပေႃးႁူႉလီၶႃႈၼေႃႈ၊ ႁူႉတႄႉဝႃႈ ႁူႉလၢႆးသႅၼ်ႇၼႆၶႃႈၼေႃႈ။ ဢေႃႈ လင်လင်မႃးတႄႉၵေႃႈ တေပဵၼ်လၢႆးၽၢၼ်တုင်ႇ လၢႆးမိူင်းဝၼ်းၼႆ၊ လၢႆးငူဝ်ႉႁူဝ်ၽႃၼႆၵေႃႈ တိုၵ်ႉမႃးႁၼ်တီႈၶူးတၼ်းၼိုင်ႈၼေႃႈ၊ လႆႈယိၼ်းမႃးလၢႆလၢႆတီႈ။ ဢၼ်တီႈလႆႈႁဵၼ်းမႃးတႄႉၵေႃႈ ၸႃႉမိူင်းယႂ်ႇ ႁဝ်းၶႃႈတေယွၼ်းလၢတ်ႈၶိုၼ်းလၢႆးတၢင်းၶႃႈၼေႃႈ။ ၵၢပ်ႈမိူဝ်ႈယၢမ်းၼၼ်ႉၼႆႉ မၼ်းပဵၼ်ပၢၼ် MCA ဢၼ်ဝႃႈၼၼ်ႉၶႃႈၼေႃႈ၊ ပၢၼ်ၶုၼ်သၢင်ႇ ႁဝ်းၶႃႈတိုၵ်ႉ MCA MCA ၼေႃႈ ပၢၼ်ၶုၼ်သၢင်ႇ ၵေႃႈလႆႈႁဵၼ်းလႄႈ ၵမ်ႈၼမ်တႄႉ မိူဝ်ႈၵၢပ်ႈ ႁဝ်းၶႃႈၼၼ်ႉ ပိူၼ်ႈႁွင်ႉဝႃႈ လၢႆးသႅၼ်ႇၼႆၶႃႈၼေႃႈ လၢႆးသႅၼ်ႇ။ ဢၼ်ႁဝ်းၶႃႈလႆႈႁဵၼ်း ဢွၼ်တၢင်းသုတ်းၵေႃႈ တေပဵၼ်ၶိင်းလုင်းၵႄႇၼႆၶႃႈၼေႃႈ၊ လုင်းၵႄႇလႄႈ ၸႃႇဢွင်ႇ မႃးၸႃႇသိူဝ်မုၼ် ယဝ်ႉၵေႃႈ ၸႃႇၼမ်ႉတွတ်ႇမိူင်းလိုၼ်းၼႆၶႃႈၼေႃႈ။ ပွၵ်ႈလိုၼ်းသုတ်းၼႆႉၵေႃႈ တေပဵၼ်ၸႃႇလုင်းသေႃး ဝၢၼ်ႈဝဵင်းမိူင်းယႂ်ၼႆၶႃႈ။ လၢႆးၼႆႉတႄႉ ဢၼ်တီႈႁဝ်းၶႃႈႁဵၼ်း မွၼ်ႇတၢင်းသုတ်းတႄႉ ဢသၢၵ်ႈ 11 12 မႃးတေႃႇထိုင် 17 18 ၼႆၶႃႈ။ ဢေႃႈ ၶႃႈ။ ၶိူဝ်းသင်တႄႉၵေႃႈဝႃႈ လၢႆးသႅၼ်ႇၼႆၶႃႈၼေႃႈ။ လၢႆးသႅၼ်ႇ။ ဢေႃႈ။ ၶေႃႈထီႉႁႃႈၼႆႉ မီးတၢင်းယိူင်းဢၢၼ်းသင်လႄႈ ၶႂ်ႈႁူႉ ၶႂ်ႈႁဵၼ်း ၶႂ်ႈမေႃလၢႆးၼႆဢေႃႈ။ ဢၼ်မိူဝ်ႈႁဝ်းလဵၵ်ႉတႄႉ ပႆႇႁူႉဝႃႈ မီးတၢင်းယိူင်းဢၢၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မီးၸႂ်ႁၵ်ႉ မီးၸႂ်သူင် ဝႃႇသၼႃႇ ၼႆလႄႈ လိုၵ်ႉလိုၵ်ႉ ဢသၢၵ်ႈ 20 ပၢႆ တီႈႁဝ်းၶႃႈ လႆႈမႃးႁဵၼ်းႁူႉ ၵဵဝ်ႇၵပ်း လၢႆးၶၢၼ်တူင်ႇ လၢႆးမိူင်းဝၼ်း လၢႆးႁူႉႁူဝ်ၶႃႈတႄႉ ၶိုၼ်ႈမႃးႁၼ် မိူၼ်ၼင်ႇ ၶူးတၢၼ်းလူင်ႁဝ်းၶႃႈၼေႃႈ ၵေႃႈ လၢႆးၵႃႈ လၢႆးယဵၼ် ၸိူဝ်းၼႆႉႁေလႄႈ ၵႆႉႁူႉၸၵ်းမႃး လိုၵ်ႉလိုၵ်ႉၼေႃႈ။ ၵမ်းၼၼ်ႉတႄႉ ၵွပ်ႈပိူဝ်ႈဝႃႈ ပႆႇႁူႉၸိူဝ်းတၢင်း တေလႆႈမႃးယိူင်းဢၢၼ်းပဵၼ်ၶူးၼႆ။ ၵွပ်ႈၼၼ်လႄႈ လႆႈမီးၸိူဝ်းတၢင်း ပွၵ်ႈမိူဝ်းႁႃ သြႃႇႁဝ်းၶႃႈ ၼႂ်းမိူင်းတႆး တီႈလႄႈ သြႃႇႁဝ်းၵေႃႈဝႃႈ ႁပ်ႉၶူးသွၼ်ပဵၼ်ၶူးလႆႈယူႇ ၶႅမ်ႉယူႇ ၵျၢဝ်ႉဢဝ် မွၵ်ႈဢဝ် တူဝ်လွတ်ႈသွၼ်လႆႈ ပေႃးဝႃႈမီးၸိူဝ်းတၢင်း ပၼ်သွၼ်ပၼ်လုၵ်ႈလၢၼ် ပီႈၼွင်ႉတႆးႁဝ်းၼႆႉၵေႃႈ သွၼ်ပၼ်လႆႈယူႇၼႆ ႁဝ်းၶႃႈၸင်ႇလႆႈသွၼ်မႃး ဝၼ်းမိူဝ်ႈၼႆႉၼႆ။ ၶေႃႈထီႉႁူၵ်းၼႆႉ ၵွပ်ႈပိူဝ်ႈသင်လႄႈ ၶူးႁဝ်းလႆႈမႃး ပိုၼ်ၽႄႈ လႄႈ သွၼ်ပၼ်ၶိုၼ်း ၼေႃႇတႅၼ်းၶိူဝ်းႁဝ်းၶႃႈၼႆႉ မီးတၢင်းယိူင်းဢၢၼ်းၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈၶႃႈ ႁဝ်းၶႃႈမီးတၢင်းယိူင်းဢၢၼ်းၼႆႉ ၵွပ်ႈပိူဝ်ႈဝႃႈ မီးၸႂ်ႁၵ်ႉ လုၵ်ႈလၢၼ်တႆးႁဝ်း ပီႈၼွင်ႉတႆးႁဝ်းၶႃႈၼေႃႈ ႁႅင်းၵၢၼ်ယၢၼ်မိူင်းၵေႃႈလီ မိူင်းတႆးႁဝ်းၶႃႈၵေႃႈလီ ဢၼ်လၵ်းလၵ်း ၼႂ်းၸႂ်တႄႉၵေႃႈ ၵူဝ်မၼ်းႁၢႆ ပေႃးႁဝ်းၶႃႈဢမ်ႇသိုပ်ႇၽႄႈ ပိုၼ်ၽႄႈ ၼႄပၼ်ၼႆၵေႃႈ ၵူဝ်လုၵ်ႈလၢၼ်ႁဝ်းၶႃႈ ၵႂႃႇယိူင်ႈပိူၼ်ႈ ၼင်ႇႁိုဝ်တေၶိုတ်းၵၢပ်ႈ ၶိုတ်းၵၢပ်ႈၶိုတ်းပၢၼ်ၼႆလႄႈ ၸင်ႇလႆႈ ပိုၼ်ၽႄႈသွၼ်လၢႆးမႃး တင်ႈတႄႇမိူဝ်ႈပီ 46 ပီ 47 ပီ 48 တေႃႇထိုင်ယၢမ်းလဵဝ်ၼႆၶႃႈ။ ၶေႃႈထီႉၸဵတ်းၼႆႉ လႆႈပိုၼ်ၽႄႈပၼ် ၼေႃႇတႅၼ်းၶိူဝ်းႁဝ်းၶဝ် လၢႆတီႈလၢႆတၢင်းယဝ်ႉၶႃႈ။ မိူဝ်ႈဢွၼ်တၢင်းသုတ်းတႄႉ မိူဝ်ႈၽွင်းပဵၼ်ၸဝ်ႈသၢင်ႇဝုၼ်ၸၢင်းယူႇၼၼ်ႉတႄႉၵေႃႈၼေႃႈ ႁဝ်းၶႃႈၵေႃႈ မွၵ်ႇၵမ်းသိုဝ်ႈၶႃႈၼေႃႈ မႃးသွၼ်ယူႇ ၸိုင်ထိုင်ပွၵ်ႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လင်ၸၢၵ်ႇၼၼ်ႉၵေႃႈ ႁဝ်းၶႃႈမႃးယူႇၵဵင်းမႆႇယဝ်ႉၼႃႇ ပဵၼ်ၵူၼ်းၶူဝ်းႁိူၼ်းယဝ်ႉၼႆၵေႃႈ သွၼ်ယူႇ ပီ 46 ပီ 47 တီႈဝဵင်းၵဵင်းမႆႇၼႆၶႃႈ။ ပေႃးၶႂ်ႈႁဵၼ်း ပေႃးၶႂ်ႈလဵပ်ႈႁဵၼ်းလၢႆးတီႈသြႃႇႁဝ်းၶႃႈၼႆႉ တေလႆႈၵပ်းသိုပ်ႇၸိူင်ႉႁိုဝ်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၵပ်းသိုပ်ႇမႃးတႄႉၵေႃႈ ၵပ်းသိုပ်ႇမႃးတီႈၼႂ်းၵုမ်ႇၸုမ်းလၢႆးတႆး ႁူႉၸမ်တူဝ်ႁဝ်းၶႃႈ တေမီးႁဝ်းၶႃႈ တင်းၶူးတၢၼ်းလူႇ ၶူးၼုမ်ႇတႆး ၶူးသၢႆၼမ်ႉ ၶူးလႅင်းပၢင်ႇ ၶူးၸူမ်းၶႃႈၼေႃႈ ၶူးတိူၼ်ႉ ၶူးယိင်း ၼၼ်ႉၵေႃႈ မီးတင်းလၢႆလၢႆၸဝ်ႈၶႃႈၼေႃႈ တီႈႁဝ်းၶႃႈလၢတ်ႈလႆႈၶႂ်ႈၸၢင်ႈၼႆၵေႃႈ ယွၼ်းၶွင်ႉယွၼ်းၼွမ်းၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ၵပ်းသိုပ်ႇမႃးတီႈၶဝ် တီႈၶဝ်ၵမ်ႈၽွင်ႈၵေႃႈ ၾဵတ်ႉပုၵ်ႉၵေႃႈမီးၼႆၶႃႈၼေႃႈ။ တေႁဝ်းၶႃႈ ပဵၼ်ၽႃႇသႃႇၶရိတ်ႉၵေႃႈ ပွၵ်ႈၵၼ်လႆႈၶႃႈၼေႃႈ။ ၵေႃႈ ပီႈၼွင်ႉၶဝ်ၵမ်ႈၼမ်ၵေႃႈ တေႁၼ်ယူႇ တင်းပိူဝ်းထူဝ်းၶဝ်ၵေႃႈ 083-154-1186 လႆႈယူႇၶႃႈ။ ဢေႃႈၶႃႈ ၶႃႈၶႃႈ။ လိူဝ်သေၼၼ်ႉ ပေႃးဝႃႈၶႂ်ႈမႃးႁဵၼ်းတီႈၶူးႁဝ်းၼႆ မီးပိူဝ်းထူဝ်းၵပ်းသိုပ်ႇ မၢႆၾူၼ်းၵပ်းသိုပ်ႇယဝ်ႉ သမ်ႉတေလႆႈတဵမ်ႁၢင်ႈႁႅၼ်းဢီႈသင်မႃးၽွင်ႈ။ ဢၼ်လွင်ႈပိူင်လူင်တႄႉတႄႉၵေႃႈ ႁဝ်းၶႃႈလူဝ်ႇမီးၸႂ်ၶႃႈၼေႃႈ။ ဢၼ်ႁဝ်းၶႃႈၼႂ်းၵုမ်ႇၸုမ်းႁဝ်းၶႃႈၵေႃႈ ၶေႃႈႁၢမ်ႈၶေႃႈယၢင်ႇၵေႃႈမီး။ ဢွၼ်တၢင်းသုတ်း ပေႃးႁဝ်းၶႃႈမႃးၼႆႉ လူဝ်ႇမီးၸႂ် လူဝ်ႇသေသလႃႇၶၢဝ်းယၢမ်းၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၼႆႉ ပဵၼ်ပိူင်လူင်ႁဝ်းၶႃႈၼေႃႈ။ ၶၢဝ်းယၢမ်းႁႂ်ႈမီးၸႂ် မီးၸႂ်ႁၵ်ႉတႄႉတႄႉ မီးၸႂ်ၶႂ်ႈႁဵၼ်းတႄႉတႄႉ မႃးၼႆၶႃႈၼေႃႈ။ ဢၼ်လူဝ်ႇလႆႈမႃးၼႂ်းၵုမ်ႇၸုမ်းႁဝ်းၶႃႈၼႆႉၵေႃႈ လူဝ်ႇလႆႈၵိၼ်ၼမ်ႉသၸ်ႉၸႃႇ ဢူပ်းလူမ်း ၽၢၼ်ႇၵၢၼ်တိူဝ်းတၢင်း ဢၼ်တီႈႁဝ်းၶႃႈတမ်းဝၢင်းဝႆႉၼၼ်ႉ ပေႃးႁဵတ်းလႆႈၸွမ်းလႆႈၼႆၵေႃႈ ႁဝ်းၶႃႈတေသွၼ်ပၼ်ၼႆၶႃႈ။ ဢေႃႈ သႃႇထုမႃးၶႃႈ။ ၶေႃႈထီႉ 10 ၼႆႉ တၢင်းႁၼ်ထိုင်သုၼ်ႇတူဝ် ၶူးႁဝ်းၶႃႈၼၼ်ႉ ၶႂ်ႈႁႂ်ႈပဵၼ်ၸိူင်ႉႁိုဝ် ဝၼ်းတၢင်းၼႃႈ မိူဝ်းၼႃႈၼႆႉ။ ဢၼ်တၢင်းၼႃႈၼႆႉတႄႉ ဢၼ်ၶႃႈမုင်ႈမွင်းဝႆႉတႄႉၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁႂ်ႈမႃးႁဵၼ်းသွၼ် ၽိင်ႈငႄႈၽိင်ႈထုင်း ဢမ်ႇဝႃႈလၢႆးၵႃႈၼူၵ်ႉၵႃႈတူဝ်း လၢႆးမွၵ်ႇတိၼ်မွၵ်ႇမိုဝ်း လၢႆးၶႅၼ်ႇလၢႆးၶေတူဝ် ၵူႈၵမ်ႇၵူႈပိူင်ၶႃႈၼေႃႈ။ ႁႂ်ႈမၼ်းသေတိူၼ်း ႁႂ်ႈႁဝ်းၶႃႈၶိုတ်းၵၢပ်ႈၶိုတ်းၸၼ်ႉ ၼင်ႇႁိုဝ် ႁဝ်းၶႃႈတေမိူၼ်ပိူၼ်ႈလႆႈ ၼင်ႇႁိုဝ်ႁဝ်းၶႃႈ တေၶိုတ်းတၼ်း ၼင်ႇႁိုဝ် ၸၢဝ်းၶိူဝ်းတၢင်ႇၶိူဝ်း ဢမ်ႇထၢင်ႇလဵၵ်ႉႁဝ်းလႆႈၼၼ်ႉ ၼင်ႇႁိုဝ်ႁဝ်းၶႃႈတေမေႃၵႂႃႇမေႃပႆ မေႃတူဝ်လွတ်ႈၼႂ်းတူင်ႇဝူင်းၵူၼ်းၼႆႉ ဢၼ်ၼႆႉၵေႃႈပဵၼ်တူဝ်တၢင်းပိူင်ၼိုင်ႈ ဢၼ်ၶႃႈႁဝ်းၶဝ်ၶႂ်ႈႁႂ်ႈ ပဵၼ်ယူႇဝၼ်းယၢမ်းမိူဝ်ႈၼႆႉၼႆႉ မိူဝ်ႈလဵဝ်ၼႆႉၼႆႉ ၶႂ်ႈႁႂ်ႈၶႃႈႁဝ်းၵူႈၽႃႇၵူႈတီႈၵူႈတၢင်း ဢၼ်ယူႇၼႂ်းမိူင်းတႆးလႄႈသင် ယူႇၼႂ်းၵဵင်းမႆႇလႄႈသင်ၼႆႉ ႁႂ်ႈဢွၼ်ၵၼ်သိုပ်ႇသွၼ်သိုပ်ႇပိုၼ်ၽႄႈပၼ်လုၵ်ႈလၢၼ်ႁဝ်းၶႃႈ ယူႇၼမ်ၼမ်ၼႆၶႃႈဢေႃႈ။ ၵေႃႈ ၵမ်းလိုၼ်းၼႆႉ ဢၼ်ၶႃႈႁဝ်းလႆႈတွင်ႈထၢမ် ၶူးႁဝ်း ၸဝ်ႈႁဝ်းၶႃႈၼေႃႈ။ ဢေႃႈၶႃႈ။ လႄႈသမ်ႉ ဢၼ်မီးယူႇၼႂ်းၵၢင်ၸႂ် ဢၼ်ၶႂ်ႈလၢတ်ႈၼၼ်ႉ မီးသင်ၽွင်ႈယူႇၶႃႈ။ ဢေႃႈ ဢေႃႈၶႃႈ။ ဢၼ်လၵ်းလၵ်း ၶႃႈႁဝ်းၶဝ်တႄႉ ၼႂ်းၸႂ်တႄႉ ၶႂ်ႈယွၼ်း ၵၢဝ်ႇထိုင် သြႃႇသမႃး ၵုင်ႇၽြႃး တြႃး သင်ႇၶႃႇ သြႃႇသမႃး ၵူႈၵမ်ႇၵူႈပိူင် လႄႈ ၶူးလၢႆး ၽူႈၵမ်ႇၽူႈၽိူင် ၵူႈတီႈၼႂ်းမိူင်းတႆးၼႆႉသင်ၶႃႈၼေႃႈ၊ တီႈၶဝ်ၸဝ်ႈတူင်ႉၼိုင်ၼႆႉသင် ဢမ်ႇတူင်ႉၼိုင်ၼႆႉသင်ၶႃႈၼေႃႈ၊ ဢၼ်တိုၵ်ႉမီးဝႆႉယူႇၼႆႉသင်ၼႆႉ ယွၼ်းႁႂ်ႈဢွၵ်ႇမႃးပိုၼ်ၽႄႈ ၼႄပၼ်လုၵ်ႈလုၵ်ႈလၢၼ်လၢၼ် မိူင်းတႆးႁဝ်းၶႃႈ ႁႂ်ႈႁဝ်းၶႃႈၶိုတ်းၸၼ်ႉၶိုတ်းၵမ်ႇၽႃႇ ဢၼ်ၼႂ်းလူၵ်ႈၼႆႉႁေ ၼင်ႇႁိုဝ်လုၵ်ႈလၢၼ်ႁဝ်းၶႃႈ တေၵျႃႉတေသဵင်ႈပိူၼ်ႈ ၼေႃႇတႅၼ်းၶိူဝ်းႁဝ်းၶႃႈ ဝၼ်းမိူဝ်ႈၼႆႉ ၼင်ႇႁိုဝ်တေပဵၼ်ၽူႈယႂ်ႇ ၽူႈဢွၼ်ႁူဝ် ၽူႈတေပဵၼ်သိူဝ်းတၢင်းဢွၼ်ႁဝ်းၶႃႈ တႃႇထိုင်တီႈယိူင်းမၢႆၼၼ်ႉၼႆႉ ႁႂ်ႈပီႈၼွင်ႉႁဝ်းၶႃႈ လႄႈသင် တီႈသြႃႇလၢႆးႁဝ်း ၵူႈတီႈတီႈလႄႈသင်ၼႆႉ ဢၼ်ၼႆႉ ယွၼ်းႁႂ်ႈဢွၵ်ႇမႃးပိုၼ်ၽႄႈပၼ်သေၵမ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းၼႆႉ သင်ဝႃႈ ပွၵ်ႈၵမ်းမႃးၼႆႉ တေယွၼ်း လႆႈႁၼ်လၢႆးမွၵ်ႇလၢႆးမိုဝ်း လၢႆးလႅဝ်းလၢႆးၶွၼ်ႉ ၽူႈႁဝ်းလႆႈယူႇၶႃႈၼေႃႈ။ ဢေႃႈ လႆႈၶႃႈ လႆႈၶႃႈ ဢေႃႈၶႃႈ လႆႈၶႃႈ ယိၼ်းလီၶႃႈ ယိၼ်းၸူမ်း ၶႃႈ ယိၼ်းလီယိၼ်းၸူမ်းၶႃႈ ၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်တီႈၶႃႈဢေႃႈ။ ၼင်ႇႁိုဝ်လုၵ်ႈလၢၼ်တႆးႁဝ်း ပေႃးတေလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ လူဝ်ႇလႆႈဢဝ်ၵုင်ႇမုၼ် ပူႇမွၼ်ႇၼၢႆးမွၼ်ႇႁဝ်း ၶိင်းမွၼ်ႇႁဝ်း မီးၵႃႈမီးၶၼ်ဝႆႉဢိူဝ်ႈ ဢၼ်ဝႃႈၼၼ်ႉၼႄႇ။ ၶႃႈႁဝ်းၸင်ႇလႆႈႁွင်ႉၵႂၢမ်း တွၼ်ႈထိုင်ပီႈၼွင်ႉၼွင်ႉပီႈႁဝ်းၶဝ် ႁႂ်ႈပေႃးလႆႈမေႃဝႆႉၵၼ် ၵူႈၵေႃႉၵူႈၵူၼ်း။ ၸိူဝ်းဢၼ်မေႃယဝ်ႉၼႆၵေႃႈ ႁႂ်ႈပေႃးလႆႈမေႃၶိုၼ်ႈၵႂႃႇထႅင်ႈၼႆသေၵမ်းလီၶႃႈဢေႃႈ။ လၢႆးတႆးႁူႉဝႆႉၵႄႇမႃးတေႃႇ ၵေႃႈလႆႈႁၢႆလၢႆသိူဝ် ပဵၼ်သၢႆလိူတ်ႈႁတ်းႁၢၼ်ၸၢဝ်းတႆး ဢွၼ်ၵၼ်ၶတ်းၸႂ်ဝႆးဝႆး တႃႇပိုၼ်းယႃႈသဝၢင်ႇၵိူၵ်ႈ ၸိုင်ႈမိူင်းလူင်။ သေမိူဝ်ႈၵွၼ်ႇၵွၼ်ႇ ပူႇမွၼ်ႇၶိင်းမွၼ်ႇ ဢမ်ႇႁွၼ်တွၼ်းယွၼ်ႇယၢၼ် ႁဝ်းယၢမ်ႈမီး သိုဝ်ႈလိုဝ်ယႂ်ႇတႆးသတၢင်ႇႁူင်။ ဝူင်ႈၶိုၼ်ႈၵျွၵ်ႉ ၶဝ်ႈသွၵ်ႈ သမ်ႉၶိုၼ်ႈပႂ်ႉ ဢဝ်ၸႂ်သူႇ တေႃႇၵူၼ်းမိူၵ်ႈသႃလိူင်။ ၵမ်းၼႆႉ သေမၼ်းလဵၵ်ႉလဵၵ်ႉယႂ်ႇယႂ်ႇ ၼုမ်ႇထဝ်ႈ ၵူႈၸဝ်ႈၵူႈၸဝ်ႈ တင်းသဵင်ႈလီလႆႈမီးဝႆႉ တၵ်းယႃႇပၼ်ႁႂ်ႈမၼ်းၵိူင်း။ တူၺ်းလူမိူင်း ပိူၼ်ႈၶိူဝ်းပိူၼ်ႈပေႃႉတႆးပိူင် ၵႃႈယိူင်းၵႃႈလၢႆး ၵေႃႉယိင်းၵေႃႉၸၢႆး တူဝ်ၵမ်ႇၽႃႇ ႁဝ်းယႃႇပေသေၼႄဝႃႈႁင်းၵၼ် ႁဝ်းလူဝ်ႇၶတ်းၵႃႈၶၼ် ၶၼ်ယဝ်ႉၼႃႇ ယဝ်ႉၼႃႇၼေႃႈ။ ၵူၺ်းသေမိူဝ်ႈသႅၼ်သၢမ်သႅၼ် ဢၼ်ၼႃႇ သၢင်ႈလမ်သၢင်ႈလႅင် သၢင်ႈဢလဵၼ်ႇသၢင်ႈလၢႆး ပႃးၸဵမ်သၢင်ႈလိၼ် ဢၼ်ၼမ်လူင်းၾႆး သၢင်ႈဢဝႆႉၵႃႈတၢင်း သဵင်ႈဢမ်ႇတေႃႇတေႃႇ ၽွင်းမိူဝ်ႈယၢမ်းႁၼ်ၼၼ်ႉၼေႃႈ။ ဝၼ်းၼႃႈလိူၼ်ငေႃးၶဝ်ႈသၵ်း ၵူတ်ႇငေႃးၶဝ်ႈပၵ်း သမ်ႉပၢႆႈထႅင်ႈလၢႆးၶဝ်ႈပဵင်း ၶႃႈၸၢႆးယၵ်ႉယဵင်ႈတႄႉၶႄႇ ထၢင်ႇပဵၼ်ၸဝ်ႈလၢႆးလိင်း။ သေမၼ်းလၢႆးငေႃးႁေႃၶႃႈ သေမႃးၵႂႃႇလၢႆးၼူၵ်ႉယၢင်း ယုၵ်ႉမိုဝ်းဢႃႇပိၵႃႇ ၶိူဝ်းသႃႇသိူဝ်လႄႈၵေႃႈၸၢႆးၶႃႈ ဢမ်ႇဝႃႈ ပႃးထႅင်ႈၶဝ်ၸဝ်ႈမီးႁူတ်းလၢႆး ၵၢႆႇၵွၼ်ႇၵိမ်းၶႃႈဢေႃႈ ၵွၼ်ႇဢၵိမ်း။ ၵမ်းၼႆႉ ယိင်းလႄႈၸၢႆး ႁတ်းႁၢႆလႄႈပူ ပၼ်ၼႄႇ။ ပၢႆထႅင်ႈၶဝ်သဝ်း လၢႆးသၢၼ်ယီႈသၢၼ်ယဵၼ် လၢႆးသႅၼ်လၢႆးၵႃႈ ဢမ်ႇဝႃႈလၢႆးၽၢႆ သဵမ်ႇသေမေႃလၢႆးလူင် ထၢၵ်ႇၵၢႆ လၢႆးသၢႆလႄႈလၢႆးသွတ်ႇ လၢႆးၵွတ်ႇလႄႈလၢႆးၵဵဝ်ႇ မၢင်ပွၵ်ႈ ပေႃးလႆႈဢဝ်ၶဵဝ်ႈၶူပ်း သႂ်ႇၼႆၵေႃႈယင်းမီး။ သဵမ်ႇမၼ်းၸဝ်ႈ လၢႆးယွင်ႈလၢႆးလႅၼ် လၢႆးၵမ်လၢႆးတႅၼ်း ႁၢင်ႈႁႅၼ်းၵူႈတႃႇသေႇ သဵမ်ႇၵႂႃႇလၢႆးလိမ်ႇသၢႆႉပွင်ပိုင်ႈ ဢဝ်သမႃႇထိပဵၼ်ၼိုင်ႈသေယဝ်ႉ ၶိုၼ်းတိုင်ပၵ်း သႂ်ႇမိူၼ်လႅမ်ႈလဵၵ်ႉၵႃႈသီႇ။ မီးတီႈလႂ်ၵေႃႈ သဝ်းတီႈလႂ်ၵေႃႈ ဢွၼ်ၽွမ်ႉၵၼ်ထႅင်ႈႁႅင်း ႁၵ်ႉပႅင်းၽိင်ႈထုင်း ၽႃႇသႃႇ သႃႇသၼႃႇ